မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ၊ မႃးၽူပ်ႉၺႃးၵၼ်ထႅင်ႈဝၼ်းၼိုင်ႈ ၼႂ်းဝၼ်းထီႉ 24 လိူၼ်ထူၼ်ႈ 8 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႂ်းဝၼ်းၸၼ်ၼႆႉၼေႃႈၶႃႈ၊ ယၢမ်း 10 မူင်း 15 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးၽူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇတေမီး သၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လုင်းၸၢႆးဢၢႆႈပဝ်း လၢတ်ႈဝႃႈ လိူဝ်သေဝဵင်းယႂ်ႇလူင်ၵမ်ႈၽွင်ႈ ပႃႇတီႇသိူဝ်ၽိူၵ်ႇ ဢၢၼ်းပေႉမူတ်း ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ထူပ်းႁၼ်တူဝ်တၢႆၵူၼ်းသၢမ်ၵေႃႉ တီႈႁိမ်းဝၢၼ်ႈၵုင်းမူင်ႈ ၸႄႈဝဵင်းသီႇပေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းၶၢဝ်းယၢမ်း ၵိုတ်းတိုၵ်းသွင်ၽၢႆႇ ၸမ်သဵင်ႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်း ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇၵူႈၵေႃႉၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ ၼႂ်းသူဝ်ႇသျႄႇဢွၼ်ႇလၢႆး ၸႃႉၵႂႃႇၸိူဝ်းၼႆႉၶႃႈ။ ၼင်ႇႁိုဝ်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး ယူႇၵူႈဝၢၼ်ႈၵူႈမိူင်း ပေႃးတေလႆႈႁၼ်ၼႆႉၼေႃႈ ၶၢဝ်ႇတႆးၶႃႈ ဝႃႈယၢမ်းလဵဝ် မိူင်းသၼ်လွႆၸိုင်ႈတႆးၶႃႈ ပဵၼ်ဝႆႉၸိူင်ႉႁိုဝ် ပဵၼ်ၸိူင်ႉၼႆၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ လုင်းၸၢႆးဢၢႆႈပဝ်း လၢတ်ႈဝႃႈ လိူဝ်သေဝဵင်းယႂ်ႇလူင်ၵမ်ႈၽွင်ႈ ပႃႇတီႇသိူဝ်ၽိူၵ်ႇ ဢၢၼ်းပေႉတင်းမူတ်း ဝႃႈၼႆ။ လုင်းၸၢႆးဢၢႆႈပဝ်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ တီႇမူဝ်ႇၶရႅတ်ႉတိတ်ႉ ပႃႇတီႇၸၢဝ်းၶိူဝ်းတႆး SNDP လၢတ်ႈဝႃႈ ပၢင်လိူၵ်ႈတင်ႈ ပီ 2020 ဢၼ်တေမႃးၼႆႉ လိူဝ်သေဝဵင်းယႂ်ႇလူင် သွင်သၢမ်ဝဵင်းၵမ်ႈၽွင်ႈ ပႃႇတီႇသိူဝ်ၽိူၵ်ႇ ဢၢၼ်းပေႉ ၵိၼ်ၶၢတ်ႇမူတ်း ဝႃႈၼႆ။ ပၢင်လိူၵ်ႈတင်ႈတေမႃးၼႆႉ ပႃႇတီႇသိူဝ်ၽိူၵ်ႇ SNDP ႁၢင်ႈႁႅၼ်းတူဝ်တၼ်း တႃႇတေၶဝ်ႈလိူၵ်ႈတင်ႈ ႁၢင်ႈႁႅၼ်းဝႆႉ ၼေႃႇၽူႈတႅၼ်း 108 ၵေႃႉ တေၶႄႉၶဵင်ႇ 108 တီႈၼင်ႈ တေၶႄႉၶဵင်ႇသၽႃးၸိူဝ်ႉၸၢတ်ႈ 10 တီႈၼင်ႈ၊ သၽႃးၵူၼ်းမိူင်း 32 တီႈၼင်ႈ၊ သၽႃးၸႄႈမိူင်း 64 တီႈၼင်ႈ၊ ၽွင်းလူင်ၸၢဝ်းၶိူဝ်းတႆး သွင်တီႈၼင်ႈ။ ၸိူဝ်းၼႆႉ ဢၢၼ်းပေႉသဵင်ႈသဵင်ႈ မိူၼ်ၼင်ႇ ဝဵင်းယႂ်ႇဝဵင်းလူင် တူၼ်ႈတီး မူႇၸေႊ လွႆလႅမ် တင်းၵဵင်းတုင်တႄႉ ႁူဝ်ၵူၼ်းမိူင်းတႆးဢေႇလႄႈ တႃႇတေပေႉလႆႈ ၶတ်းၸႂ်တႄႉတႄႉၼႆ လုင်းၸၢႆးဢၢႆႈပဝ်း လၢတ်ႈၼႄၼင်ႇၼႆ။ ပၢင်လိူၵ်ႈတင်ႈၼႂ်းပီ 2020 ၼႆႉ ႁဝ်းယိုၼ်းယၼ်ဝႃႈ တေဢၢၼ်းဢွင်ႇပေႉမူတ်း လိူဝ်သေ မူႇၸေႊ လွႆလႅမ် ၵဵင်းတုင် သၢမ်တီႈၼႆႉ ႁဝ်းမုင်ႈမွင်းဝႆႉ ၶိုင်တေႃႇၶိုင်။ လုင်းၸၢႆးဢၢႆႈပဝ်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ တီႇမူဝ်ႇၶရႅတ်ႉတိတ်ႉ ပႃႇတီႇၸၢဝ်းၶိူဝ်းတႆး SNDP လၢတ်ႈၼႄၼင်ႇၼႆ။ မိူဝ်ႈပၢင်လိူၵ်ႈတင်ႈပီ 2010 ပၢင်လိူၵ်ႈတင်ႈပီ 2015 ဝဵင်းလူင်တူၼ်ႈတီးၼႆႉ ႁူမ်ႈဝႃႈပဵၼ်ငဝ်ႈငုၼ်းလူင် မိူင်းတႆးသေတႃႉ ပႃႇတီႇတႆးသွင်ပႃႇတီႇ ဢမ်ႇလႆႈတီႈၼင်ႈမႃး။ ပၢင်လိူၵ်ႈတင်ႈၵမ်းၼႆႉ ယွၼ်ႉလိူၵ်ႈဝႆႉ ၼေႃႇၽူႈတႅၼ်း ပဵၼ်ၵူၼ်းၸႃႇတိလႄႈ ၸၢင်ႈဢွင်ႇမၢၼ်ယူႇ။ လုင်းၸၢႆးဢၢႆႈပဝ်း သိုပ်ႇလၢတ်ႈၼႄထႅင်ႈၼင်ႇၼႆ။ တီႈတူၼ်ႈတီးၼႆႉ ၼေႃႇၽူႈတႅၼ်းႁဝ်းၶႃႈ တေၶဝ်ႈၶႄႉၶဵင်ႇ ၵေႃႉၼိုင်ႈ ပဵၼ်တီႈၼင်ႈၸႄႈမိူင်းၵူၺ်း။ ပုၼ်ႈတႃႇတေပေႉၼႆႉ ႁူဝ်ပၢၵ်ႇတဵမ် ဢမ်ႇပႆႇႁတ်းလၢတ်ႈ ယွၼ်ႉႁူဝ်ၵူၼ်းတႆးႁဝ်းၶႃႈဢေႇ။ ၸၢဝ်းၶိူဝ်းဢၼ်ၼမ်တီႈသုတ်းၼၼ်ႉ ပဵၼ်ၸၢဝ်းၶိူဝ်းမၢၼ်ႈ ယဝ်ႉၵေႃႈ ပဢူဝ်း လိူဝ်ၼၼ်ႉ ၸင်ႇမႃးတႆးႁဝ်း။ ပၢင်လိူၵ်ႈတင်ႈ 2020 ၼႆႉ ယူႇတီႈပႃႇတီႇသိူဝ်ၽိူၵ်ႇသေ တေၶဝ်ႈၶႄႉၶဵင်ႇတႃႇ 37 ၸႄႈဝဵင်း ပတ်းပိုၼ်ႉမိူင်းႁူမ်ႈတုမ် ၼႂ်းမိူင်းၸိုင်ႈတႆး 32 ၸႄႈဝဵင်း၊ မိူင်းၶၢင် သီႇၸႄႈဝဵင်း တီႈၼင်ႈၽွင်းလူင်ၸၢဝ်းၶိူဝ်းတႆး သွင်တီႈၼင်ႈတႄႉ တေၶႄႉၶဵင်ႇၼႂ်းတိူင်းတႃႈလိူဝ်ႇလႄႈ ၸႄႈမိူင်းၶၢင်။ မိူဝ်ႈပၢင်လိူၵ်ႈတင်ႈ 2010 ၼၼ်ႉ ပႃႇတီႇသိူဝ်ၽိူၵ်ႇ လႆႈတီႈၼင်ႈၽူႈတႅၼ်းသၽႃး တင်းမူတ်း 57 တီႈၼင်ႈ။ ၼႂ်းပၢင်လိူၵ်ႈတင်ႈ ပီ 2015 လုင်းၸၢႆးပဝ်ႇ ယၢမ်ႈလၢတ်ႈဝႃႈ ဢၼ်ပႄႉပတ်းပိုၼ်ႉမိူင်းတႆး ၵူၺ်းဢမ်ႇၵႃး ၸႄႈမိူင်းၶၢင် တင်းၸႄႈမိူင်းယၢင်းလႅင်ၵေႃႈ တေဢွင်ႇပႄႉပႃး တေဢၢၼ်းၶွတ်ႇၽွတ်ႈလူင်ပွင်ၸိုင်ႈလႆႈ ဝႃႈၼႆမႃးသေတႃႉ ဢၼ်ဢွင်ႇပႄႉတႄႉ မီးသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်းမိူင်းပၼ်ႇ တီႈလဵဝ်။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်လိူၵ်ႈတင်ႈ 2020 ၼႆႉၵေႃႈ ၸမ်မႃးလွႆးလွႆးၼႆႉၼေႃႈ။ ပေႃးထိုင်မႃး လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ ဢၼ်ၼႆႉၵေႃႈ တေပဵၼ်ပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် လႄႈ မိူင်းသၼ်လွႆၸိုင်ႈတႆးၶႃႈ ပတ်းပိုၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၵွၼ်ႇပဵၼ်ႁူဝ်ပဝ်ႈ ပႃႇတီႇသိူဝ်ၽိူၵ်ႇ လုင်းၸၢႆးဢၢႆႈပဝ်ႇၼႆႉၼေႃႈ ၵေႃႈ ဢွၵ်ႇမႃးလၢတ်ႈၶၢဝ်ႇဝႃႈၼႆႉၼေႃႈ တေဢၢၼ်းဢွင်ႇပႄႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တင်းမူတ်းၼႆႉၼေႃႈ မႃးတေပဵၼ်ဝဵင်းယႂ်ႇဝဵင်းလူင်ၼႆႉၼေႃႈ မႃးတေပဵၼ်ဝဵင်းၵဵင်းတုင် ဝဵင်းလူင်တူၼ်ႈတီး ယဝ်ႉၵေႃႈ ဝဵင်း လၢႆလၢႆၸႄႈဝဵင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢွင်ႇပႄႉယူႇႁႃႉ ဢမ်ႇဢွင်ႇပႄႉႁႃႉ ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈၼႆႉၼေႃႈ။ ၵေႃႈဝႃႈ ပၢင်လိူၵ်ႈတင်ႈၵေႃႈ ယင်းပႆႇထိုင်ၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်းၼႆႉ မိူဝ်ႈပၢင်လိူၵ်ႈတင်ႈပီ 2015 ပူၼ်ႉမႃးၼၼ်ႉၼႆႉၼေႃႈ ပႃႇတီႇသိူဝ်ၽိူၵ်ႇ ပႄႉလႆႈတီႈလဵဝ်ၵူၺ်းၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉၵေႃႈ ပဵၼ်ဝႆႉတီႈၸႄႈဝဵင်းမိူင်းပၼ်ႇၼႆႉၼေႃႈ လႆႈၽူႈတႅၼ်းၽွင်းသၽႃး ၵေႃႉလဵဝ်ၵူၺ်းၼႆႉၼေႃႈ မိူဝ်ႈပၢင်လိူၵ်ႈတင်ႈပီ 2015 ပူၼ်ႉမႃးၼၼ်ႉၼႆႉၼေႃႈ။ ပႃႇတီႇႁူဝ်သိူဝ် ပႄႉၵႂႃႇတင်းၼမ်ၼႆႉၼေႃႈ ၵေႃႈဝႃႈ ၵွၼ်ႇပဵၼ်ၸဝ်ႈၶုၼ်ထုၼ်းဢူး ဢွၼ်ႁူဝ်ဝႆႉၼၼ်ႉၼႆႉၼေႃႈ ၵေႃႈလႆႈပႄႉၵႂႃႇ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တင်းၼမ်ၼႆႉၼေႃႈ။ ဢေႃႈၶႃႈ ထိုင်ဝႃႈပီ 2020 ၼႆႉၵေႃႈ ပႃႇတီႇသိူဝ်ၽိူၵ်ႇ ဢမ်ႇၼၼ် ႁူဝ်သိူဝ်ႁႃႉၼႆႉၼေႃႈ တေလႆႈတီႈၼင်ႈၼမ် ၼႂ်းမိူင်းသၼ်လွႆၸိုင်ႈတႆးၶႃႈ ပွၵ်ႈၵမ်းၼႆႉၼႆႉၼေႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ထူပ်းႁၼ်တူဝ်တၢႆၵူၼ်းသၢမ်ၵေႃႉ တီႈႁိမ်းဝၢၼ်ႈၵုင်းမူင်ႈ ၸႄႈဝဵင်းသီႇပေႃႉ။ မိူဝ်ႈဝၼ်းထီႉ 24 မိူဝ်ႈဝႃးၼႆႉၼႆႉၼေႃႈ လိူၼ်ထူၼ်ႈ 8 2020 ဢေႃႈ မိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 8 2020 ထူပ်းႁၼ်တူဝ်တၢႆၵူၼ်းသၢမ်ၵေႃႉ ထုၵ်ႇၺႃးၵူၼ်းဢမ်ႇႁူႉၵေႃႉ ယိုဝ်းတၢႆ တီႈၼႂ်းထိူၼ်ႇ ႁိမ်းဝၢၼ်ႈၵုင်းမူင်ႈ ၸႄႈဝဵင်းသီႇပေႃႉ။ ထႅင်ႈလူတ်ႉၶိူင်ႈလမ်းၼိုင်ႈၵေႃႈ ထုၵ်ႇၺႃးၾႆးၽဝ်ပႅတ်ႈၼႆယဝ်ႉ။ တၢင်းၽၢႆႇၸုမ်းပရႁိတ သီႇပေႃႉ လႆႈၵႂႃႇၸွႆႈဢဝ်တူဝ်တၢႆ တင်းသၢမ်ၵေႃႉ သူင်ႇဝႆႉပၼ်တီႈႁူင်းယႃ သီႇပေႃႉၼႆယဝ်ႉ။ တင်းသၢမ်ၵေႃႉၼႆႉ ပဵၼ်ၽႂ်ယိုဝ်း ယွၼ်ႉသင်လႄႈယိုဝ်းတၢႆ ၸိုဝ်ႈဝႃႈႁိုဝ် ၵူၼ်းၶိူဝ်းသင်ၼႆၼၼ်ႉတႄႉ ဢမ်ႇပႆႇလႆႈႁူႉႁူဝ်ယွႆႈမၼ်း ၼႆၶႃႈ။ တီႈႁိမ်းဝၢၼ်ႈၵုင်းမူင်ႈၼႆႉ ၵႆႉမီးလွင်ႈယိုဝ်းၵၼ်တၢႆ ၸိူဝ်းၼႆႉမႃးလၢႆပွၵ်ႈလၢႆၵမ်းယဝ်ႉ။ တီႈဢၼ်ၶဝ်တင်းသၢမ်ၵေႃႉ ထုၵ်ႇယိုဝ်းတၢႆၼႆႉၵေႃႈ ပဵၼ်တီႈပၢင်သိုဝ်ႉၶၢႆ သူႇသမ်းၵိၼ်ယႃႈမဝ်းၵမ် ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇႁဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းၼႆႉၼေႃႈ သၢမ်ၵေႃႉ လႆႈထုၵ်ႇၵူၼ်းႁၢႆႉယိုဝ်းတၢႆၼႆႉၼေႃႈ တီႈႁိမ်းဝၢၼ်ႈၵုင်းမူင်ႈ ၸႄႈဝဵင်းသီႇပေႃႉၼႆႉၼေႃႈ။ ဢေႃႈၶႃႈ ပိုၼ်ႉတီႈၼႆႉၵေႃႈ ပဵၼ်ပိုၼ်ႉတီႈ ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ်ၼႆႉၼေႃႈ ၵႆႉမႃးယိုဝ်း ယဝ်ႉၵေႃႈ ၵႆႉမႃးၶႃႈ မႃးႁႅမ်ၵၼ်တၢႆ မႃးၵေႃႈလၢႆပွၵ်ႈ ယဝ်ႉၵေႃႈလၢႆၵမ်းၼႆႉၼေႃႈ။ ဢေႃႈၶႃႈ တီႈဢၼ် ၵူၼ်းတၢႆတီႈသၢမ်ၵေႃႉၼႆႉၼေႃႈ တီႈႁိမ်းဝၢၼ်ႈၵုင်းမူင်ႈ ၸႄႈဝဵင်းသီႇပေႃႉၼႆႉၼႆႉၼေႃႈ တီႈၵဵဝ်ႇၶွင်ႈၵၼ်တင်း ၸုမ်းၵူၼ်းၵႃႉၶၢႆယႃႈမဝ်းၵမ်ႁိုဝ် ဢမ်ႇၵဵဝ်ႇၶွင်ႈႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထွမ်ႇၶၢဝ်ႇထွမ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈ လွင်ႈဢၼ် ၵူၼ်းလႆႈတၢႆသၢမ်ၵေႃႉ ယဝ်ႉၵေႃႈ လူတ်ႉၶိူင်ႈၼိုင်ႈလမ်း ထုၵ်ႇၺႃးၾႆးၽဝ်ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇႁူႉဝႃႈ ၽႂ်ပဵၼ်ၵေႃႉယိုဝ်းတၢႆလႄႈ ၶႃႈတၢႆၼႆႉၼေႃႈ ယဝ်ႉၵေႃႈ တေ တေၵဵဝ်ႇၶွင်ႈၵၼ်တင်းၵူၼ်းၵႃႉၶၢႆယႃႈမဝ်းၵမ်ယူႇႁႃႉ ဢမ်ႇၵဵဝ်ႇၶွင်ႈႁႃႉၼႆၵေႃႈ ဢမ်ႇပႆႇလႆႈႁူႉတႄႉတေႃႈၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ၶႃႈပေႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇလႆႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းၶၢဝ်းယၢမ်းၵိုတ်းပၢင်တိုၵ်းသွင်ၽၢႆႇ ၸမ်သဵင်ႈ ဝႃႈၼႆ။ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပိုၼ်ၽၢဝ်ႇဝႃႈ ၵိုတ်းတိုၵ်းၽၢႆႇလဵဝ်ၼင်ႇၵၼ်ဝႆႉ တေႃႇထိုင်လိူၼ်ထီႉ 8 2020 သဵင်ႈၼႆသေတႃႉ သွင်ၽၢႆႇတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တီႈႁိမ်းဝၢၼ်ႈပၢင်သပေႇ ၸႄႈဝဵင်းမိူင်းၵုတ်ႈ ဢၼ်ယၢမ်ႈမီးၼႂ်းၽႅၼ်ႇလိၼ်ၸိုင်ႈတႆး။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 8 2020 ၶႃႈ လိူၼ် 9 မႂ်ႇ 3 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်း 30 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈလႄႈ သိုၵ်း TNLA ယိုဝ်းၵွင်လူင်ၵွင်ဢွၼ်ႇ ၸူးၵၼ်သေ ပေႃႈမႄႈၵူၼ်းမိူင်း ၸိူဝ်းၵႂႃႇမႃးႁဵတ်းၵၢၼ်သူၼ်ႁႆႈၼႃး ဢၼ်ယူႇၸမ်ပၢင်တိုၵ်းသွင်ၽၢႆႇၼၼ်ႉၼႃႇ လႆႈပႅတ်ႈၵၢၼ်ငၢၼ်းလႄႈ ဝၢႆႇပွၵ်ႈၶိုၼ်းတၢင်းႁိူၼ်းၽႂ်မၼ်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ႁဵတ်းၵၢၼ်သူၼ်ႁႆႈၼႃးၵေႃႉၼိုင်ႈ လၢတ်ႈၼႄဝႃႈ ဢွင်ႈတီႈဢၼ်သိုၵ်းသွင်ၽၢႆႇလႆႈပိုတ်းယိုဝ်းၵၼ်ၼၼ်ႉၼႃႇ ဢမ်ႇပေႃးၵႆၵၼ်တင်းႁဝ်းၶႃႈႁဵတ်းၵၢၼ်လႄႈ ႁဝ်းၶႃႈၵေႃႈ ၵူဝ်မၢၵ်ႇၵွင်ႈမၢၵ်ႇလူင် မၢၵ်ႇမႃးတူၵ်းတီႈႁဝ်းၶႃႈသေ လႆႈဢွၼ်ၵၼ်ပႅတ်ႈၵၢၼ်ၽုၵ်ႇသွမ်ႈယဝ်ႉ မိူဝ်းၵႂႃႇတီႈဝၢၼ်ႈၶိုၼ်း ဝႃႈၼႆ။ ဝဵင်းမိူင်းၵုတ်ႈလႄႈ ဝဵင်းပၢင်ဢူး မႄႈမဵဝ်ႉ ပဵၼ်ဝဵင်း ၸႄႈတွၼ်ႈယၢမ်းလဵဝ်ၼႆႉ မိူဝ်ႈဢွၼ်တၢင်း မီးၼႂ်းၽႅၼ်ႇလိၼ်ၸိုင်ႈတႆးသေ ဝၢႆးမႃး လူင်ပွင်ၸိုင်ႈ တတ်းဢဝ်ဢွၵ်ႇၵႂႃႇယူႇတီႈၼႂ်းတိူင်းမၼ်းတလေး ဝဵင်းလိူဝ်ႇ။ သိုၵ်းမၢၼ်ႈပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ် ၼႂ်းမိူင်းႁူမ်ႈတုမ် တေႃႇထိုင်လိူၼ်ထီႉ 8 2020 သဵင်ႈၼႆလႄႈ တင်းၽၢႆႇသိုၵ်း TNLA သိုၵ်းယၶႅင်ႇ AA လႄႈ သိုၵ်းၵူဝ်းၵၢင်ႉ MNDAA ၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တေႃႇထိုင်ဝၼ်းထီႉ 31 လိူၼ်ထူၼ်ႈ 8 သဵင်ႈမိူၼ်ၵၼ်သေ ၼႂ်းၶၢဝ်းယၢမ်းၵိုတ်းပၢင်တိုၵ်းသွင်ၽၢႆႇၼႆႉ သိုၵ်းမၢၼ်ႈလႄႈ သိုၵ်းယၶႅင်ႇ AA လႄႈ သိုၵ်း TNLA ၵမ်းၵမ်း ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈၽႂ်မၼ်းၼႆယဝ်ႉ။ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇ ဢမ်ႇၼၼ် ပၢင်ၵုမ်လူင် လွင်ႈငမ်းယဵၼ်မိူင်းႁူမ်ႈတုမ် ဢၼ်ၸတ်းႁဵတ်းတီႈၼေႇပျီႇတေႃႇၼၼ်ႉၼႃႇ ၸုမ်းဢမ်ႇပႆႇလႆႈလူင်းလၢႆးမိုဝ်း လိၵ်ႈၶေႃႈမၢႆ NCA မိူၼ်ၼင်ႇ သိုၵ်းဝႃႉ UWSA၊ သိုၵ်းၶၢင် KIO KIA၊ တပ်ႉသိုၵ်းမိူင်းလႃး NDAA၊ ယဝ်ႉ သိုၵ်းၵူဝ်းၵၢင်ႉ MNDAA၊ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA၊ သိုၵ်း TNLA လႄႈ သိုၵ်းၸုမ်းမိူဝ်းလီပွတ်းႁွင်ႇၼႆႉၼေႃႈ ဢမ်ႇၶဝ်ႈႁူမ်ႈၸွမ်းၼႂ်းပၢင်ၵုမ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်း TNLA ၼႆႉၼေႃႈ မိူဝ်ႈၽွင်းယၢမ်းတိုၵ်ႉၵိုတ်းပၢင်တိုၵ်းဝႆႉယူႇၽၢႆႇလဵဝ်ၼႆႉၼေႃႈ သိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ် တေႃႇထိုင်ဝၼ်းထီႉ 31 လိူၼ်ထီႉ 8 ၼႆႉၼႆႉၼေႃႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ TNLA ၶဝ်ၵေႃႈ ပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ်ၼႆႉၼေႃႈ တေတေႃႇထိုင်ဝၼ်းထီႉ 31 လိူၼ်ထီႉ 8 ၼႆႉ သဵင်ႈမိူၼ်ၵၼ်ၼႆႉၼေႃႈ။ ၵူၺ်းၵႃႈ သိုၵ်းတင်းသွင်ၽၢႆႇၼႆႉၼေႃႈ ၵႆႉၵႆႉပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ပၢင်တိုၵ်းၼႆႉၵေႃႈ ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ တီႈၼိုင်ႈယဝ်ႉတီႈၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်း TNLA ၼႆႉၼေႃႈ လွင်ႈမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်း TNLA လႄႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈၵႆႉပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ ဢၼ်ၼႆႉၵေႃႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇထိုတ်ႇဢမ်ႇဝၢႆး ဢမ်ႇပႆႇလူတ်းယွမ်းလူင်းၵႂႃႇလႆႈၼႆႉၼေႃႈ။ ဢေႃႈၶႃႈ တေႃႈၼႃႈၶမ်ႈၶိုၼ်းၼႆႉၵေႃႈ ၶၢဝ်ႇသဵင်ၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ် သင်ယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်း သင်ယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်း ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ မႂ်ႇသုင်ၶႃႈ။